တႃႇၼင်ႈ ၽိူဝ်ႇၼင်ႈတႃႇလႄႇႁဵတ်းၵၢၼ် မႃၼမ်မႃပေႉမူ မူၼမ်မူပေႉမႃ မႆႉၸမ်တၢင်းသၢၵ်ႈၽႃႉ ၵူၼ်းႁၢင်ႈၸႃႉသၢၵ်ႈၵႂၢမ်း မၵ်ႉႁဵဝ်ႈၵႅၼ်ႇၼဵဝ် မၵ်ႉၶဵဝ်ႁူင်ငၢႆႈ ယႄႈမီးယႄႈၵႆႉ ယႄႈၽၢၼ်ယႄႈၶၢၼ်ႉ ယိူင်းပိူၼ်ႈၸၢင်ႈတၢႆ ဢၢႆပိူၼ်ႈၸၢင်ႈၶီႈလိုတ်ႈလူမ်ႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်ႁူမ်ၸူမ်း ႁပ်ႉတွၼ်ႈထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်းၸဝ်ႈ သင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈၼေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်ႁူမ်ၸူမ်း ႁပ်ႉတွၼ်ႈမႂ်ႇသုင်ထိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တေငဝ်ႈၶဝ်ႈၼႃႈလီ ၵွင်မွင်းယၢမ်းမႃး ႁူပ်ႉထူပ်းထိုၵ်းၺႃးထွမ်ႇယိၼ်း လူတူၺ်းၸွမ်းၵၼ် ပဵၼ်ၼမ်ႉၵႂၢမ်းၸၢတ်ႈသႅင်တႆး ၸွမ်းၵၼ်ၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆ ပီႈၼွင်ႉႁဝ်းၶႃႈ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈၼေႃႈ။ ပိူဝ်ႈတီႈၼမ်ၵႂၢမ်း တီႈလႆႈလွမ်မုၼ်တူၼ်ၸႂ်ပၼ် ၵေႃႈပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ၸၢတ်ႈသႅင်တႆး မူႇမူႉမုၵ်ႉၸုမ်း ပီႈၼွင်ႉတၢင်းၼွင်တဝ်း လွႆလႅမ် ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၶႅၼ်းတေႃႈလႆႈပဵၼ်ၶူင်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်း ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်းဢေႃႈ ၸိူဝ်ႉၸၢတ်ႈၼုမ်ႇႁၢႆးၸၢႆးယိင်းႁဝ်းၶႃႈ လႆႈတေႃႇငိုၼ်းၶမ်း ပိတ်ႉၸေးၶဝ်ႈႁိူၼ်းၶဝ်ႈယေးၵၼ် လႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ သူးတွင်းတိူင်ႇၼင်ႇႁိုဝ် ဢုၵ်ႉၸႃႇပိၵ်ႉၸေးငိုၼ်းၶမ်း တေႁဵတ်းမႃးႁႃလႆႈ တေႁဵတ်းတေႃႇၵေႃႇမၼ်ႈ သၢင်ႈတၼ်းယၢၼ်ၶိုၼ်ႈ တေမီးတႆးၵေႃႉတႆးသေ ပိၵ်ႉၸေးငိုၼ်းၶမ်း ၼမ်လိူင်ႇၵႂႃႇၼႃႈ သူးတွင်းတိူင်ႇၵၢဝ်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈ ပီႈၼွင်ႉႁဝ်းၶႃႈၼေႃႈ။ တေႃႇၶဝ်ႈဝႆႉၼႂ်းႁိူၼ်းၼႂ်းယေး ႁႂ်ႈပိၵ်ႉၸေးၼမ်လိူင်ႇၶိုၼ်ႈၵႂႃႇ ဝၼ်းတၢင်းမိူဝ်းၼႃႈ ၵူႈၸဝ်ႈၵူႈပႃး။ မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ ယဝ်ႉပၢႆ ပေႃးမႂ်ႇသုင် ၵူမ်ႈၵွမ်ႈၼွမ်းဝႆႈၶႃႈ။ မႄႈထဝ်ႈတၢင်းႁၢင်လူင်ၼေႃႈ ပေႃးလုၵ်ႈလၢမ်းပိုတ်ႇၽုၺ်ႇပၼ်ၼႆႉ ဢမ်ႇႁူႉဝႃႈ ၵမ်းဢွၼ်တၢင်း ၶႂ်ႈမႃးယူႇမိူင်းထႆးဢႃႈ လုၵ်ႈလၢင်းလုၵ်ႈလၢၼ် ၵူဝ်ဝႃႈ ဢမ်ႇလႆႈၵိၼ်လႆႈၼုင်ႈလႆႈဝႆ ၵူဝ်ဢိုပ်းၶဝ်ႈဢိုပ်းၼမ်ႉ ၶဝ်ၵဝ်းမႃး ၵဝ်းမႃးတေႃႇပေႃးလႆႈ ဢွၼ်တၢင်းသုတ်း ဢမ်ႇၶႂ်ႈမႃးႁေဢိတ်းဢႃႈ။ ၵမ်းၼႆႉ မႃးယူႇမိူင်းထႆး လႆႈထွမ်ႇလႆႈယိၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ဢမ်ႇၶႂ်ႈမိူဝ်း ပေႃႈၸေးလေး ၼၼ်ႉၼႃႇ ၸူမ်းၸွမ်းၼေႃႈ မႄႈထဝ်ႈတီႈယူႇတၢင်းႁၢင်လူင်ၶႃႈ။ ယဝ်ႉၵေႃႈ ပေႃႈထဝ်ႈတီႈယူႇတၢင်းလွႆသၵဵတ်း ပိူၼ်ႈထွမ်ႇယိၼ်းၵၼ် ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈ။ ယႃႇပေလိုမ်း လုၵ်ႈလၢင်းလုၵ်ႈလၢၼ်ၶႃႈ ပိူၼ်ႈမေႃပိုတ်ႇမေႃၽုၺ်ႇၵေႃႈ ပိုတ်ႇၽုၺ်ႇပၼ်ၶႃႈ။ ဢမ်ႇဝႃႈတၢင်းႁူင်းပွႆႇသဵင်ၼႄႇ တၢင်းၼႃႈၾဵတ်ႉပုၵ်ႉၼႄႇ တၢင်းၼႃႈယူႇထုပ်ႉၼႄႇ ၸႃႉၸိူဝ်းၼႆႉ ဢမ်ႇၸႂ်ႈလႄႈဝႃႈ ပွႆႇႁႂ်ႈၵူၼ်းထဝ်ႈမႃးၶီမႃးငဝ် မိူၼ်ၼင်ႇတူၵ်းထွင်ႇတူၵ်းၶွၵ်ႈယူႇဝၢၼ်ႈမိူင်းပိူၼ်ႈ ၵေႃႈဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းထဝ်ႈၵူၼ်းၵႄႇ ပေႃႈႁဝ်းမႄႈႁဝ်း ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းပိူၼ်ႈၵေႃႈ ပဵၼ်ၵူၼ်းလူး ဢမ်ႇၸႂ်ႈမၢၵ်ႇႁုၼ်မၢၵ်ႇဢိတ်ႇလူး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပေႃးပဵၼ်မၢၵ်ႇဢုတ်ႇမၢၵ်ႇႁိၼ်ၼႆတႄႉ တမ်းတီႈလႂ်ၵေႃႈ ဝႆႉတီႈၼၼ်ႈၼႃႇ။ ၵူၺ်းၼႃႇ ၵူၼ်းဢၼ်ဝႃႈၼၼ်ႉ မၼ်းမီးၵႃႇယတူဝ်ၶိင်းလူး၊ မီးၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇလူး။ ၵတ်းၵေႃႈၶႂ်ႈဝႆလူး၊ မႆႈၵေႃႈၶႂ်ႈထွတ်ႇ ၶႂ်ႈလွၼ်ႈ ၶႂ်ႈဢၢပ်ႇၼမ်ႉလူး ပီႈၼွင်ႉႁဝ်းၶႃႈ။ ၶႂ်ႈၵိၼ် ၶႂ်ႈၼုင်ႈ ၶႂ်ႈဝႆ ၶႂ်ႈၵႂႃႇ ၶႂ်ႈပႆ ၶႂ်ႈပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ၶႂ်ႈသၢင်ႈပႃႇရမီႇဝႆႉလူး။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေလိုမ်းၼေႃႈ လုၵ်ႈလၢင်းလုၵ်ႈလၢၼ်ၶႃႈ၊ လူလွမ်လုမ်းလႃးတေႃႇၵၼ်လႄႈ ႁႃၽွင်းယၢမ်း တွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ၶွင်ၽႂ်ၶွင်မၼ်း ပူႇႁဝ်းၼၢႆးႁဝ်း ၽူႈမီးၵုင်ႇမုၼ် တေႃႇႁဝ်းပၢၼ်ပဵၼ်ၵူၼ်း ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇမၢၵ်ႈမီးမၼ်ႈၵိုမ်းၵႂႃႇၼႃႈ ၵေႃႈတင်ႈပုၵ်းတင်ႈႁဵတ်းဢၢင်ႈသၢင်ႈပွင်ဝႆႉပၼ် လုၵ်ႈလၢင်းလုၵ်ႈလၢၼ် ၵႂႃႇဝၼ်းတၢင်းမိူဝ်းၼႃႈ ႁႂ်ႈၶဝ်မီးတီႈယူႇတီႈၵိၼ်တီႈသဝ်း ႁႂ်ႈၶဝ်မီးတီႈသႄႇႁူဝ်ၼွၼ်း မီးၵူႈမီးၵွၼ်း မီးတီႈယူႇတီႈသဝ်း ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ မူၼ်ႉမႄးၵိလိတ်ႉၵႄႈၶႆ ၼႂ်းပၢၼ်ႁဝ်းၼႆႉၶႃႈ။ ပီႈၼွင်ႉႁဝ်းၶႃႈ ပၼ်ႁႅင်းၸႂ်ၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ တႄႉဢမ်ႇတႄႉ ၸႂ်ႈဢမ်ႇၸႂ်ႈ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မၢင်ၵေႃႉတႄႉ ဢဝ်ႁူၵႂႃႇၼႃး ဢဝ်တႃၵႂႃႇႁႆႈ ၸႃႉၸိူဝ်းၼႆႉၵေႃႈ ယၢပ်ႇဢေႃႈ။ တႃႇတေတေမီးငိုၼ်းၶမ်းပိတ်ႉၸေး မိူၼ်ၼင်ႇပိူၼ်ႈ တႃႇတေတေမီးႁိူၼ်းမီးယေး မီးတၢင်းမၼ်ႈၵိုမ်း မိူၼ်ၼင်ႇပိူၼ်ႈ ၵေႃႈဢမ်ႇလူဝ်ႇလႆႈထၢမ်ႁႃ ၵွပ်ႈပိူဝ်ႈဝႃႈ ယူႇၵႃႈဝႃႈၵႃႈပဵၼ် ယူႇၸရိူဝ်ႇၸရႃႇ ယူႇပူၼ်ႉၵႂႃႇပဵၼ်ဝၼ်းပဵၼ်ဝၼ်းၵႂႃႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၸႃႉၸိူဝ်းၼႆႉၵေႃႈ တိုၵ်ႉမီးယူႇ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝူတ်ႈၵၢမ်ႇၵဝ်ႇ ၵၢမ်ႇၽႂ်ၵေႃႈဝူတ်ႈမၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇလႆႈသဵမ်ႈလႆႈၼႄၶႃႈ ၵူၺ်းၼႃႇ သၢႆၶႃႈႁဝ်းတႄႉ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉ တီႈသြႃႇသမႃး ပူႇႁဝ်းၼၢႆးႁဝ်း လႆႈၶုၵ်းၶူၼ်ႉဝူၼ်ႉဝႆႉ ၵေႃႇတင်ႈပုၵ်းတင်ႈဝႆႉပၼ်ႁဝ်း မီးတင်း ၵျၢမ်ႇမႃႇၶတ်းၸႂ် ၶမ်ၼႂ် ဢမ်ႇဝႃႈႁဝ်းၶႃႈ ပဵၼ်ၵူၼ်းၶႅၼ်ႇလူင်ႉလႅၼ်ႇတၢၼ်ႇလႂ် ပဵၼ်ၵူၼ်းပိင်ႇၺႃႇထိုင်တၢၼ်ႇလႂ် ပေႃးႁဝ်းတင်းသတ်ႉထႃႇႁဝ်း မၼ်းၸိုၼ်ႈမၼ်းသႂ် မၼ်းၸႅတ်ႈမၼ်းၸၢင်ႇ တၢင်းလႅင်းပၢင်ႇသႅင် ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူႈၵၢႆႇတႆႈ ႁဝ်းတၵ်းတေလႆႈဢမျၢတ်ႈၼမ်တွၼ်း ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ။ မၢင်ၵေႃႉလႆႈတၢင်းယူႇလီ မၢင်ၵေႃႉလႆႈတၢင်းမၢၵ်ႈမီး မၢင်ၵေႃႉလႆႈၽူဝ်တီႈလီ မေးတီႈလီ ၸူႉႁၵ်ႉတီႈလီ လုၵ်ႈလၢင်းတီႈလီ ပေႃႈလဵင်ႉမႄႈလဵင်ႉတီႈလီ ငိုၼ်းၶမ်းတီႈလီလီ ဢူဝ်ႈ လိူဝ်သေၼၼ်ႉထႅင်ႈ မၢင်ၵေႃႉၵေႃႈ လႆႈသူးတွင်းထိုင် ပေႃးမီးငိုၼ်းၶမ်းပိတ်ႉၸေး တီႈယူႇတီႈႁိူၼ်းတီႈယေး ႁိူၼ်းဢုတ်ႇႁိူၼ်းတႅၵ်ႇ ႁူႉၵႃႈလၢႆထပ်း ၵေႃႈလႆႈၺႃးၵၼ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉ ဝႃႇသၼႃႇ ၼၢမ်ႇၵၢမ်ႇၵဵဝ်ႇၸတႃႇ ႁူပ်ႉထူပ်းထိုင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉၵၼ်ၵေႃႈ မီးမႃးတင်းၼမ်ယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇ ၸိူဝ်းၸႃႉမီးဝူတ်ႈၵၢမ်ႇၼႃ ယၢပ်ႇဢေႃႈ တီႈတေလႆႈထုၵ်ႇ ယၢပ်ႇၶႃႈ တီႈတေလႆႈပုၵ်ႈၸေႃႇၵူဝ်းၵႂႃႇ ႁဵတ်းၵႂႃႇႁဵတ်းမႃး ထွမ်ႇယိၼ်းမႅၼ်ႈ တၢင်းလႆႈသေလႆႈၼႄထႅင်ႈၵေႃႈ တင်းမီး ၵွပ်ႈပိူဝ်ႈ ဝူတ်ႈပိူၼ်ႈ ၵၢမ်ႇပိူၼ်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉတႄႉ ၸူမ်းသိူဝ်းၸွမ်း ယႂ်ႇယႂ်ႇၼမ်ၼမ်။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 28 လိူၼ် ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ႁႃႈလွင်ႈ ႁႃႈၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ပေႃးပဵၼ်လိူၼ်ႁႃႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၸၼေႇလႄႈၵျႃႇသပတေး ဝၼ်းၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ ပေႃးပဵၼ်လိူၼ်ႁႃႈ ပိူၼ်ႈလႄႇၵၼ်ငိူင်ႉဝႄႈ သွင်လုၵ်ႈဝၼ်းၶႃႈ ၵျႃႇတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း။ ယဝ်ႉၵေႃႈ လိူၼ်ႁႃႈ တေၵႂႃႇလပ်း ၵႂႃႇသိုဝ်ႈတၢင်း ၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 7 ၼႂ်းလိူၼ်ႁူၺ်ႇတီႈႁႃႈ လိူၼ်ႁႃႈ ပဵၼ်လိူၼ်ၵိၵ်ႈၵေႃႈ တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ။ ပေႃးယဵပ်ႇယၢင်ႈၶဝ်ႈၵႂႃႇ ပုၵ်ႈတေႃႇႁူးဝၼ်းပုတ်ႉတီႈ 8 ၵေႃႈ တေပဵၼ်လိူၼ်ႁူၵ်းမႂ်ႇ ၶိုၼ်ႈ 1 ၶမ်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ မိူဝ်ႈၼႆႉ ၸိူဝ်းၸႃႉ ဢမ်ႇလီတီႈၸႃႉ ႁဵတ်းႁၢင်ႈသၢင်ႈပွင်ၶႃႈဢေႃႈၼေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်ၶႃႈ။ ဢမ်ႇလီတီႈၸႃႉ ၶုတ်းၶုမ်သဝ် လုမ်သဝ် ၼမ်ႉမေႃႈ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ မိူဝ်ႈၼႆႉ ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၼႃႈ ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇတၢင်းၼႃႈၽၢႆႇတူၵ်း။ မၼ်းမူၺ်ႉလွင်ႈမႆႉ ဢမ်ႇလီတီႈၸႃႉတႅပ်းတီႈၸႃႉသိုဝ်ႉ မႆႉတူင် မႆႉၵွၼ် မႆႉပႅၼ်ႈ မႆႉၽၢၵ်ႇ မႆႉႁူဝ်ႉ မႆႉႁိူၼ်း ဢမ်ႇလီတီႈၸႃႉသိုဝ်ႉ တီႈၸႃႉတႅပ်း ဢမ်ႇလီႁဵတ်းၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃႉ ဢမ်ႇလီတီႈၸႃႉသိုဝ်ႉမႃႉမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၵၼ်ၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ မိူဝ်ႈၼႆႉတႄႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵွပ်ႈပိူဝ်ႈဝႃႈ ႁႃႈၶမ်ႈ ၽႃႉတီသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႈႁႃႈ လိူၼ်ႁႃႈထႅင်ႈ ဢလူဝ်ႇလူဝ်ႇ ပဵၼ်ပုၼ်ႈၽွၼ်းလီၼႃႇ မိူဝ်ႈၼႆႉ ဝၼ်းလီဝၼ်းထုၼ်းၶႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 19 ၸိုဝ်ႈဝႃႈ ထလိထေႃႇယၢမ်း ယၢမ်းတီႈၸႃႉ ပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်းပိတ်ႉၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ မိူဝ်ႈၼႆႉ ၶႅမ်ႉလီၼႃႇ။ ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်း ပၢင်ဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပဵၼ်ပုၼ်ႈၽွၼ်းလီ တင်းသွင်ပႃႈသွင်ၽၢႆႇ။ ဢမ်ႇဝႃႈၵေႃႉတီႈပွႆႇၵူႈပွႆႇႁိမ် လႄႈ ၵေႃႉတီႈလႆႈၵူႈလႆႈႁိမ်ၵႂႃႇ တေႁဵတ်းတေႃႇၵေႃႇမၢၼ်ၵႂႃႇ ဝၼ်းတႃႇမိူဝ်းၼႃႈ တေလႆႈဢဝ်ငိုၼ်းၶမ်းပိတ်ႉၸေးၼၼ်ႉ လႆႈၸၢပ်ႈၵၼ်ပဵၼ်ပီႈပဵၼ်ၼွင်ႉ ပဵၼ်တႆးၵေႃႉတႆးသေႇ တီႈလီတေႃႇၵၼ်။ ငိုၼ်းၶမ်းပိတ်ႉၸေး ပေႃးဢမ်ႇမီးတၢင်းလီတေႃႇၵၼ် ၶိုၼ်းလႆႈမႃးပဵၼ်ယၢၼ်သူႇ ၶိုၼ်းလႆႈမႃးမၢပ်ႇမႂ် ၶိုၼ်းလႆႈမႃးႁႅမ်လႆႈငႅၼ်းတေႃႇၵၼ် ဢမ်ႇလႆႈယၵ်ႉတူၺ်းၼႃႈၵၼ် လႆႈၽိတ်းလႆႈမေႃးတေႃႇၵၼ် ပေႃးဢမ်ႇလၢတ်ႈၵႂၢမ်းတေႃႇၵၼ် ပေႃးဢမ်ႇလၢတ်ႈတေႃႇတူင်ႉတၵ်ႉၵၼ် ၵွပ်ႈပိူဝ်ႈငိုၼ်းၶမ်းပိတ်ႉၸေးၵေႃႈ မီးမႃးတင်းၼမ်ယဝ်ႉ။ ပေႃးၸိူင်ႉၼင်ႇၼၼ် လႆႈၽိတ်ႈပၢင်းဢဝ် လပ်းၽွႆးဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်း မႅဝ်းၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႈၸႃႉသထေး ႁိူၼ်းယေးငိုၼ်းၶမ်းၼမ် ၼင်ႇႁိုဝ်တေလႆႈဢဝ်ငိုၼ်းၶမ်းပီႈၸေးၼၼ်ႉ ဢဝ်ပဵၼ်တီႈၸပ်း မိုတ်ႈၵိုဝ်းၵၼ် ဢဝ်ၵၼ်ပဵၼ်ပီႈပဵၼ်ၼွင်ႉ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီၵၼ်ၵႂႃႇၼႃႈ။ ႁူႉၸၵ်းၸွႆႈထႅမ်ၵမ်ႉထွၵ်ႈတေႃႇၵၼ်ၵႂႃႇၼႃႈ ဢမ်ႇငိတ်ႈဢမ်ႇမၢပ်ႇဢမ်ႇမႂ် ဢမ်ႇငိတ်ႈဢဝ်ၶွင်ၽႂ်လႂ်။ ၼၼ်ႉပဵၼ်ပုၼ်ႈၽွၼ်းလီၼႆလႄႈ ထိုင်လႆႈၽိတ်ႈမွၵ်ႇလၢတ်ႈပၼ် ပေႃႈလဵင်ႉမႄႈလဵင်ႉ ၸိူဝ်ႉၸၢတ်ႈတေပွႆႇၵူႈပွႆႇႁိမ်ၵၼ်ၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ပေႃးတႃႇၵဵဝ်ႇၸႃႇလွင်ႈၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထုၼ်ႇလိၼ်ၶိင်ႇဢလူႇ ၽၵ်းမီႇၽၵ်းႁေႃ လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တီႈဢမ်ႇပႆႇသဵင်ႈ ယႃႇပေၶျႃးဝႆႉတီႈတႅမ်ႈ ၶႅၼ်းတေႃႈဢဝ်ၵူဝ်းၵႂၢႆႇဝႆႉတီႈသုင် ၵွပ်ႈပိူဝ်ႈဝႃႈ မုၼ်ၽွင်တီႈပွင်းလေႃးႁဵတ်းဢွၵ်ႇမႃးပဵၼ်လႅမ်ႈတဵၼ်းၼၼ်ႉ ပဵၼ်မွၵ်ႇမႆႉတီႈသြႃႇသမႃးၸဝ်ႈႁဝ်းၶႃႈ မွၵ်ႇၶွင် မွၵ်ႇလႅင် မွၵ်ႇၽိူၵ်ႇ မွၵ်ႇၶၢဝ် မွၵ်ႇႁွမ် မွၵ်ႇႁိုၼ်း ၵူႈသမ်ႇၵူႈလွင်ႈ ၸဝ်ႈႁဝ်းၶႃႈ ၶဝ်ႈသိမ်ႇဝႃႇ 3 လိူၼ် ၸဝ်ႈႁဝ်းၶႃႈ မဵတ်ႉတႃႇႁႂ်ႈၶၢဝ် ပေႃႈၸေးလေးပၢၼ်ၵဝ်ႇ ဢဝ်မႃးႁဵတ်းပဵၼ်မုၼ်ၽွင် ပွင်းလေႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ။ ၵွပ်ႈပိူဝ်ႈဝႃႈ မွၵ်ႇၼႂ်းဝႃႇဢၼ်ဝႃႈၼၼ်ႉ ၵႃႈပၢၼ်ပူႇႁဝ်းၼၢႆးႁဝ်း ပေႃႈထဝ်ႈမႄႈထဝ်ႈ ပိူၼ်ႈပွင်ႇၸႂ်လီၼႃႇၶႃႈ။ ပေႃးၸဝ်ႈသင်ႇၶႃႇရႁၢၼ်း ၸဝ်ႈသြႃႇပိူၼ်ႈလူင်းသိမ်ႇယဝ်ႉၼႆ ပိူၼ်ႈတေဢဝ်မွၵ်ႇဢူတ်ႇမွၵ်ႇဝႃႇၸႃႉၸိူဝ်းၼႆႉ တေလႆႈဢဝ်သႂ်ႇပၢၼ်ႉၽိူၼ်ယဝ်ႉ ဢဝ်ၵႂႃႇလူင်းၼႂ်းသိမ်ႇ။ ဢူဝ်း ပေႃႈထဝ်ႈမႄႈထဝ်ႈ ပူႇသိၼ်ၼၢႆးသိၼ်ၼႆႉ ပိူၼ်ႈပွၵ်ႈမႃးႁိူၼ်း ပိူၼ်ႈဢဝ်မႃးၸေႇပၼ်ၼမ်ႉမၢၵ်ႇၶွၼ်မၢၵ်ႇႁၢၼ် ၸေႇၼႂ်းၼမ်ႉ ပၼ်တူဝ်ၸဝ်ႈၵဝ်ႇ ပၼ်လုၵ်ႈပၼ်လၢင်း ပၼ်လုၵ်ႈပၼ်လၢၼ် ဢၢပ်ႇမႃးၽွၵ်ႈၽႅတ်ႈၼႂ်းႁိူၼ်း မႃးၽွၵ်ႈၽႅတ်ႈၶူဝ်းၵုၼ်ႇၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇလူး။ ၵွပ်ႈပိူဝ်ႈဝႃႈ ပဵၼ်ၶွင်မင်ႇၵလႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵႅတ်ႇၶႄႁႄႉၵင်ႈပၼ်ႁဝ်းမဝ်ႇၵႃး မျႃႉထွၵ်ႈမျွၵ်ႈပၼ်ႁဝ်း ႁႂ်ႈႁဝ်းႁဵတ်းတေႃႇၵေႃႇမၢၼ် ယူႇလီမၢၵ်ႈမီးၵၼ်။ ပေႃးၸိူင်ႉၼင်ႇၼၼ် ပူႇႁဝ်းၼၢႆးႁဝ်း ပိူၼ်ႈပွင်ႇၸႂ်လီၶႃႈၼေႃႈ။ ၸိူဝ်းၸႃႉယူႇၼွၼ်းၵၢၼ်ၼွၼ်းၵျွင်းၵၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် သြႃႇသမႃးၸဝ်ႈႁဝ်းၶႃႈ ႁၼ်တၢင်းဢယေးယႂ်ႇ လွင်ႈတၢင်းပဵၼ်ယူႇ ပီႈၼွင်ႉတႆးၼႆလႄႈ လႆႈမဵတ်ႉတႃႇႁႂ်ႈၶၢဝ် ပေႃႈၸေးလေးပၢၼ်ၵဝ်ႇ လႆႈဢဝ်မႃးႁဵတ်းပဵၼ်မုၼ်ၽွင် ပွင်းလေႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ၵျုၵ်ႉမုၼ်းပဝ်ႇၵႃႇထႃႇသၢင်းၸႂ်ယဝ်ႉ ၸွင်ႇၵွႆႈၽိတ်ႈပၢင်းၵႂႃႇဝႆႉပၼ်။ ဢမ်ႇဝႃႈတၢင်းၵဵင်းမႆႇ တၢင်းၵဵင်းႁၢႆး လမ်းပုၼ်းလမ်းပၢင်း မိူင်းၵွၵ်ႇမိူင်းတႆးၵေႃႈယဝ်ႉ တၢင်းမႄႈႁွင်ႈသွၼ်ၵေႃႈယဝ်ႉ လႆႈၼပ်ႉယမ်ၵူဝ်းၵႂၢႆႇၵၼ်။ တီႈဢမ်ႇပႆႇသဵင်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ယႃႇပေၶျႃးဝႆႉတီႈတႅမ်ႈ ယႃႇပေဢဝ်ဝႆႉတႂ်ႈတၢင်ႇၼင်ႇၵႃႈၼေႃႈ။ ႁဝ်းတေပုၵ်ႇတေသွမ်ႈၵေႃႈ ႁႂ်ႈလႆႈတႆႈ၊ ႁဝ်းပဵၼ်ၵူၼ်းၵႃႉၼၢႆးၶၢႆၵေႃႈ ႁႂ်ႈလႆႈတႆႈ၊ ဝႆႈၽြႃးၵၢင်ၶမ်ႈၵၢင်ၼႂ် ႁႂ်ႈလႆႈတႆႈ၊ ၵႂႃႇၶျႃႉၶူဝ်းၵုၼ်ႇ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၵေႃႈ ႁႂ်ႈလႆႈတႆႈ၊ တေဢွၵ်ႇတႃႈပႆတၢင်းၵႆၵေႃႈ ႁႂ်ႈလႆႈတႆႈ၊ တေၶဝ်ႈပႃႇၶဝ်ႈထိူၼ်ႇ တေဝႆႈၸဝ်ႈဝၢၼ်ႈၸဝ်ႈမိူင်းၵေႃႈ ႁႂ်ႈလႆႈၵူဝ်းၵႂၢႆႇတႆႈ၊ တီႈဢမ်ႇသဵင်ႈ ယႃႇပေၶျႃးဝႆႉတီႈတႅမ်ႈၼေႃႈ။ ဢၼ်ၼၼ်ႉပိူၼ်ႈႁွင်ႉဝႃႈ တဵၼ်းႁွမ်ၸဝ်ႈၶုၼ်သိၵျႃး။ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇၵေႃႈ တႆႈလၢတ်ႈထႅင်ႈ ပဵၼ်ပုၼ်ႈၽွၼ်းလီၼႃႇဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃးဝၼ်းမိူဝ်ႈၼႆႉၶႃႈ ပဵၼ်ဝၼ်းမႁႃႇသတေႃးၵႃး ၼမ်ႉၶွင်လဵဝ်တဵမ်ႁႆ။ ဢူဝ်း လႆႈလီၼႃႇၶႃႈ ပဵၼ်ဝၼ်းလီဝၼ်းထုၼ်း ပဵၼ်ဝၼ်းတဵမ်ဝၼ်းလူၼ်ႉၶႃႈ။ တီႈၸႃႉၼုင်ႈၶူဝ်းလိင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီဢေႃႈ။ သၢႆႉၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ပၢႆဢမ်ႇပေႃးမိူဝ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈပႃး သိုဝ်ႉသတ်းလဵင်ႉ လႆႈၵူႈသမ်ႇၵူႈလွင်ႈ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်း ငိူင်ႉဝႄႈၵေႃႈမႃးမဵဝ်းလဵဝ် မိူဝ်ႈၼႆႉ ၸိူဝ်ႉၸၢတ်ႈလႆႈတေႃႇငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေးၼေႃႈ။ မၢင်ၵေႃႉလႆႈၵျၢပ်ႈၶႂၢႆး မၢင်ၵေႃႉလႆႈသွင်ၵျၢပ်ႈ မၢင်ၵေႃႉတိုၵ်ႉလႆႈၵျၢပ်ႈလဵဝ် ပေႃးၸေးလေး မႃးႁူပ်ႉထူပ်းၺႃးၵၼ်ထိုင်ဢိတ်းၼိုင်ႈၶႃႈ။ တႆးၵေႃႉတႆးသေႇ ပိူၼ်ႈၵေႃႈမီးၵႃးပဵၼ်လမ်း ၶမ်းပိူၼ်ႈၵေႃႈမီးတဵမ်တိုၵ်း ၼၼ်ႉလူး ၵွပ်ႈဢီႈသင်ၵေႃႈ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇမၢင်ၵေႃႉ ဢမ်ႇႁူႉၸၵ်းၶျေႃႉသေလႄႈလူး မၼ်းထိုင်လႆႈမီး မၼ်းထိုင်လႆႈထုၵ်ႇ ထိုင်လႆႈၵူဝ်းၵႂၢႆႇ မိူၼ်ၼင်ႇပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉၵေႃႈ ပိူၼ်ႈဢမ်ႇယွမ်းၶျေႃႉသေလႄႈ တူဝ်ၸဝ်ႈၵဝ်ႇ ႁဵတ်းႁႂ်ႈဢမ်ႇလႆႈၵူဝ်းၵႂၢႆႇ ႁဵတ်းႁႂ်ႈဢမ်ႇလႆႈႁူပ်ႉထူပ်းထုၵ်ႇ ပဵၼ်ၼင်ႇၼႆၶႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉဝဵင်းၵဵင်းမႆႇတႄႉ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပေႃးပဵၼ်ၼႂ်းဝဵင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၵေႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႉ လႄႈ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်း တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ယဝ်ႉၵေႃႈ တၢင်းလွႆဢိၼ်းထၼူၼ်း ၸွမ်တွင်းသၼ်ပႃႇတွင်း မႄႈဝၢင်း တီႈၸွမ်တွင်း လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ဢႃးၵူဝ်းမႃးတီႈမႄႈဝၢင်းၶႃႈ တေမႃးတီႈဝဵင်းလမ်းပုၼ်း တီႈဝၢင်းၸဝ်ႈမႄႈၵေႃႈလႆႈ ဢမ်ႇၼၼ် တေမႃးတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းၸၢၼ်းတၢင်းတႂ်ႈ ၶွင်ၵျွင်းပႃႇလႅတ်ႇၼၼ်ႉၶႃႈ ၽုၵ်ႇၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉလွႆတဝ်ႇတၢင်းႁွတ်ႈ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသေႇယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉၼိူဝ်လွႆဢိၼ်းထၼူၼ်း ပီႈၼွင်ႉတၢင်းမႄႈၼႃးၸွၼ်း မႄႈမႃးလႆး မႄႈၸႅမ်ႇ ၵႂႃႇၽုၵ်ႇၸေႃႇတီႈၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ၽုၵ်ႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် ၼႄၸပ်းလႅၼ်လိၼ် မႄႈတႅင် ၵဵင်းလၢဝ် ပီႈၼွင်ႉတၢင်းမွၼ်ႇၸႅမ်ႇ ၸႃႉၸိူဝ်းၼႆႉၶႃႈ ၵႂႃႇၽုၵ်ႇၸေႃႇတီႈမႄႈတႅင်ၼေႃႈ တီႈဝၢၼ်ႈၵျေႃႇလႄႇ တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၾႆးၶဵဝ် ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄႇ တီႈမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ်ၶႃႈ။ သႅင်ႇႁိူၼ်းပိူၼ်ႈ ယႅၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈႁိူၼ်းပေႃႈလဵင်ႉတွင် ၽုၵ်ႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် ပီႈၼွင်ႉႁဝ်းၶႃႈၼေႃႈ မိူၼ်ၼင်ႇပီႈၼွင်ႉၵဵင်းႁၢႆး ပီႈၼွင်ႉမိူင်းၽၢင် ပီႈၼွင်ႉတၢင်းမႄႈႁွင်ႈသွၼ် ပီမႃႉၶမ်း ၼႂ်းပီၼၵႃးၶမ်းငူးယႂ်ႇ ၼႂ်းပီၵေႃးၸႃႇ 1386 ၶု မီးပီႁၢင်ႈလၢႆလၢႆ ပေႃးၸေးလေး ၵေႃႉၵိူတ်ႇပီမႃႉၶႃႈ တဵမ်တဵမ် ပၢၵ်ႇတင်းပၢၵ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵေႃႉၵိူတ်ႇပီၼၵႃးၶမ်း ၵေႃႉၵိူတ်ႇပီငူးယႂ်ႇၼႆႉ ယဝ်ႉၵေႃႈ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ ယဝ်ႉၵေႃႈ ၵူၼ်းလုၵ်ႈဝၼ်းသွၵ်ႉၵျႃႇ ယႃႇပေလႆႈၵၢတ်ႈလႆႈၵျႃႉ တႃႇတီႈတေလႆႈတႆႈပႅတ်ႈ။ ဢမ်ႇၼၼ် ၸိူဝ်းၸႃႉပီႈၼွင်ႉႁဝ်းၶႃႈ ဢမ်ႇတၼ်းလႆႈတႆႈပႅတ်ႈၵၼ် ၼႂ်းဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႇ မိူဝ်ႈဝၼ်းထီႉ 13 ပူၼ်ႉမႃး ၵေႃႈယႃႇပေလႆႈၵၢတ်ႈလႆႈၵျႃႉ လိူၼ်လပ်းတီႈတေထိုင်ၼႆႉ ႁႂ်ႈလႆႈလွႆးၵျူဝ်းၵျူဝ်းပိူဝ်ႉပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းႁူႉတူဝ်ႁဝ်းၵေႃႉလဵဝ် ပွင်ႇၸႂ်ၵေႃႉလဵဝ်ဝႃႈ ႁဵတ်းဢမ်ႇတေႃႇၵေႃႈ ဢမ်ႇမၢၼ်ႇသၢင်ႈဢမ်ႇတၼ်း ယၢၼ်ၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ် ႁဵတ်းလီဢမ်ႇလႆႈလီ လၢတ်ႈလီဢမ်ႇလႆႈလီ ၵျၢမ်ႇလီဢမ်ႇလႆႈလီ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းဢီႈသင်လူင်းဢီႈသင်ၵေႃႈ ပဵၼ်ဢၼ်လူႉဢၼ်သုမ်းယူႇတႃႇသေႇ ႁဵတ်းၽိူဝ်ႇၽိူဝ်ႇတေၶိုၼ်ႈ 1 ၶိုပ်ႈ လူင်းၵမ်းလူင်းၵမ်းသွၵ်ႇ ႁဵတ်းႁဵတ်းၽိူဝ်ႇၽိူဝ်ႇတေၶိုၼ်ႈ 1 သွၵ်ႇ လူင်းၵမ်းလူင်းပဵၼ်ဝႃႈ ၵဵဝ်ႇၸႂ်ႁၢင်ႈၵေႃႈ ပေႃးဢမ်ႇမၢၵ်ႈမီး ပေႃးဢမ်ႇလီသေဢွၼ်တွၼ်းသေၵဝ်ႇ မိူၼ်ၼင်ႇပိူၼ်ႈ ယႃႇပေလိုမ်းၶႃႈ။ ႁဝ်းပဵၼ်ၽူႈမီးၵဵဝ်ႇဢၼ်ၵဵဝ်ႇပိူဝ်ႉ ၽူႈမီးၵဵဝ်ႇဢၼ်ၵဵဝ်ႇပိူဝ်ႉၵေႃႈ ပွင်ႇဝႃႈ ၵုသူဝ်ႇ ဢေႇသေႇဢၵုသူဝ်ႇ ဢၵုသူဝ်ႇမႃးၽႃႇပူပ်းၺႃးၵုသူဝ်ႇၼႆလႄႈ ႁဵတ်းႁႂ်ႈဢၵုသူဝ်ႇဢပျတ်ႈၼၼ်ႉ မီးဢႃႇၼႃႇၼိူဝ်ၵုသူဝ်ႇၽွၼ်းလီၶွင်ႁဝ်း ႁဵတ်းႁႂ်ႈပၢၼ်ၵူၼ်းႁဝ်း မွင်ၵေႃႉ ၸပ်းယေႃးၵႃႇၼႃႇ မွင်ၵေႃႉၶၢၼ်ၸႂ်ၼႃႇ မွင်ၵေႃႉငိုၼ်းၶမ်းမီး ၵူၺ်းၼႃႇ ဢမ်ႇမီးတၢင်းမူၼ်ႈတၢင်းပျေႃႇ ၵိၼ်ၵေႃႈလႆႈၵိၼ် ၼုင်ႈၵေႃႈလႆႈၼုင်ႈ လႄႇၵေႃႈလႆႈလႄႇ ၵူၺ်းၼႃႇဝႃႈ ပၢၼ်ပဵၼ်ၵူၼ်း ယူႇတီႈလႂ် မိူၼ်ၼင်ႇပဵၼ်ၵူၼ်း မိူၼ်ၼင်ႇပဵၼ်ၵႆႇပဵၼ်ၶီႈယၢင်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးဢမ်ႇယုမ်ႉယုမ်ႉယၢႆးယၢႆး ၼႃႈတူႇၼႃႈငေႃးယူႇတင်းဝၼ်း ဢဝ်ၵႂႃႇႁႃႁူင်းယႃသေယုင်ႇ ပိူၼ်ႈၵႂႃႇၸႅတ်ႈတူၺ်းၶိူင်ႈၸၢၵ်ႈဝႃႈ ယႃႈလီတၢၼ်ႇလႂ် ၸႅတ်ႈၸေးတူၺ်းတၢၼ်ႇလႂ် ပိူၼ်ႈၵေႃႈဝႃႈ ဢမ်ႇမီးယေႃးၵႃႇႁႅင်ၸပ်းၼႂ်းတူဝ်ၼၼ်ႉ ပိူၼ်ႈႁွင်ႉဝႃႈပဵၼ်ယေႃးၵႃႇဝူတ်ႈၵၢမ်ႇ ပီႈၼွင်ႉႁဝ်းၶႃႈ။ ပေႃးထိုင်လိူၼ်လပ်းမႃး ၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ် သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်။ ပေႃးၸိူင်ႉၼင်ႇၼၼ် ပၢၼ်မိူဝ်ႈလဵဝ်ၼႆႉၶႃႈ ပီႈၼွင်ႉႁဝ်းၶႃႈ မွင်ၵေႃႉတူၵ်းတၢင်းယၢပ်ႇၵိၼ်း မွင်ၵေႃႉတူၵ်းတၢင်းတိုၵ်းတၢင်းတၼ်ၶႃႈ မွင်ၵေႃႉ ပၢႆဢမ်ႇပေႃးၵႂႃႇၺႃးသႂ်ႇ ၼၢင်းယိင်းၸဝ်ႈၸူႉၸႂ်ၼမ်ဝႃႈ မီးၽူဝ်ယဝ်ႉ မီးလုၵ်ႈယဝ်ႉ တမ်းပႆႇပေႃးတေၶႂ်ႈလႆႈထႅင်ႈ ဢထၢင်ႇယႂ်ႇထႅင်ႈ မွင်ၵေႃႉမီးမေးမီးလုၵ်ႈယဝ်ႉ ၵေႃႈဢမ်ႇပႆႇပေႃးတိုၵ်ႉၶႂ်ႈထၢင်ႇ ဢၼ်ၼႆႉ ဢထၢင်ႇယႂ်ႇတေၼႆႉထႅင်ႈ တေၶႂ်ႈမီးထႅင်ႈ ၸႃႉၸိူဝ်းၼႆႉ ပိူၼ်ႈထိုင်လႄႇၵၼ် ပုၵ်ႈၸေႃႇၵူဝ်းၵႆႇ တႆႈပႅတ်ႈၵၼ်ၶႃႈ။ ၼင်ႇႁိုဝ်ယၢၼ်ႇသူႇၽေးၶဵၼ် ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ တဵမ်မႃးမီးဢႃႇၼႃႇၼိူဝ်တူဝ်ႁဝ်း ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇလႅမ်ႈတဵၼ်းတႆႈပႅတ်ႈ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ၽူႈမီးဢႃႇယုဝႃႇသၵ်ႉ လူင်းပႃႈလိုၼ်း လူင်းၼၢင်းပၢတ်ႈႁႃႈ ၸႃႉၸိူဝ်းၼႆႉ ၵႆႉႁူပ်ႉထူပ်းၺႃးၼႃႇၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉ ၽူဝ်ၵႂႃႇမီးမေးမႂ်ႇ မေးၵႂႃႇလဵၼ်ႈၸူႉထႅင်ႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ၽူႈတီႈတိုၵ်ႉမီးဢယွႆႇ ဢႃႇယုဝႃႇသၵ်ႉ တၢင်းလင်မၼ်းပဵၼ်ၼၢင်းပၢတ်ႈႁႃႈ ဢသၢၵ်ႈ 25၊ 35၊ 45၊ 55၊ 65 ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ လိူၼ်လပ်းမႃး ပိူၼ်ႈလႄႇၵၼ်လွႆးပႅတ်ႈ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႈလႆႈၵျႃႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်မီးၵႃႇထႃႇဢႃႇၸရိယ ၵျုၵ်ႉမုၼ်း ပဝ်ႇၵႃႇထႃႇ သႂၢင်းၸႂ်ပၼ်ယဝ်ႉ ယူႇတီႈၼမ်ႉမေႃႇသၢဝ်းဝႃး တီႈဢၼုသဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2။ ပွၵ်ႉသွင်ႇ သွႆးသွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပူႇၸေႃႇတီႈသႅင်ႇၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ။ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်းၶႃႈ၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ ၸရိယႃႇ သိင်ႇၵိူဝ်ႇ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႆႇလႆႈ ၶွင်တႄႉတႄႉတီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၶႃႈဢေႃႈ၊ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇလႆႈ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼႆႉၶႃႈ။ ဝဵင်းႁႅင်ဢေႃႈ ၵႂႃႇပူႇၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ယူႇၽၢႆႇလဵဝ်ၵၼ်ၼၼ်ႉ ၵမ်းလဵဝ် ၸပ်းတၢင်းလူင်ၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈသူၺ်ၼေႃႈ၊ မိူဝ်ႈၽုၵ်ႈ တေၵႂႃႇပူႇၸေႃႇမႃးဝႆႈ ပေႃႈၸေးလေးလႆႈၶႃႈ။ ပီႈၼွင်ႉႁဝ်းၶႃႈ ပိူၼ်ႈပိၵ်ႉႁေဝၼ်းၼေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉဢေႃႈ။ ၶိုၼ်ႈၵႂႃႇပႃႈၼိူဝ် ယူႇတီႈသုမ်ႇဢွၼ်ႇဢွၼ်ႇ ၽၢႆႇသၢႆႉမိုဝ်းၼၼ်ႉ ပူႇၸေႃႇတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ၊ မႄႈၵၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းပုၵ်ႈၼႆႉၵေႃႈ ပဵၼ်ၶွင်ၼၢင်းသီႇတႃႇ၊ ပီႈၼွင်ႉႁဝ်းၶႃႈ ယူႇတၢင်းဝဵင်းၵဵင်းႁၢႆး တုၵ်းယွၼ်းၶႂ်ႈထွမ်ႇယိၼ်း ပီႈၼွင်ႉတၢင်းမိူင်းၵွၵ်ႇ ပီႈၼွင်ႉတၢင်းရယွင်း ပီႈၼွင်ႉၶုၼ်ယူမ်း ပီႈၼွင်ႉလမ်းပုၼ်း ပီႈၼွင်ႉတၢင်းမႄႈႁွင်ႈသွၼ်ၶႃႈ ပီႈၼွင်ႉတၢင်းမႄႈဝၢင်း ပီႈၼွင်ႉတၢင်းလွႆၶမ်း ပိုတ်ႇၽုၺ်ႇပၼ်ၶႃႈၼေႃႈ။ ၼမ်ႉၵႂၢမ်းၶွင်ၼၢင်းသီႇတႃႇ မဵတ်ႉတႃႇ သျႄးပၼ်ၼမ်ၼမ်ၶႃႈ။ မၢႆၾူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၸူမ်းတႄႉတႄႉၶႃႈ။ ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈမႂ်ႇသုင် ၵူႈၸဝ်ႈၵူႈပႃး ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ။ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ လႆႈတီႈလဵဝ်ၶႃႈ တၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းႁူၺ်ႈၶႆႈ သၼ်ၵွင်ၵေႃႈ တီႈမႄႈလဵင်ႉၸၼ်တဵင် ၸၼ်တဵင် ၽႃႈမၢၼ်ႇၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင် ၼႆၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ် ၵူၼ်းတၼင်းၼူၺ်ႇ ဝၼ်းတိတ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းလႂ်ပေႃးၸေးလေး ၼၢမ်ႇၵၢမ်ႇၵျူဝ်ႇ ၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပၢႆပေႃးပိူၼ်ႈလႄႇၵၼ်ငိူင်ႉဝႄႈၶႃႈဢေႃႈ။ ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ပေႃးပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ လွင်ႈသီလူတ်ႉလႃးၵႃး ၶီႇၶူဝ်းၼုင်ႈၶူဝ်းဝႆ ထူင်ပႅၵ်ႉတိူၵ်ႈပႅၵ်ႉ တီႈတေႁွမ်သိမ်းငိုၼ်းၶမ်း ပီႈၸေးဝႃႈ ႁဝ်းတေႁဵတ်းႁၢင်ႈႁဵတ်းၽၢင် ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ဝႃႈၸႃႉၸူႉၼႆ ပိူၼ်ႈလႄႇၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇၼေႃႈ။ ၼင်ႇႁိုဝ်ဢၼမ်ႇၼၢတ်ႈဝႃႇသၼႃႇ တူဝ်တွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်းသွင်ႇၸႂ်ႉ ႁဵတ်းႁၢင်ႈႁဵတ်းၽၢင် ႁၢင်ႈၶိူင်ႈ ပဵၼ်သီလႅင်ၶႃႈၼေႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ၼႂ်းထူင်ၼႂ်းထွင်း တီႈႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်းသွင်ၸႂ်ႉ ႁဵတ်းႁၢင်ႈႁဵတ်းၽၢင် ႁၢင်ႈၶိူင်ႈ ပဵၼ်သီၶၢဝ် သီၶၢဝ်ထဝ်ႈ သီလမ် ပေႃးလွင်ႈမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ၸႂ်ႉ သီၶဵဝ် သီမုၼ်ထဝ်ႈမုၼ်ၼုမ်ႇ ယဝ်ႉၵေႃႈ သီၶမ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပီၼႆႉ ၵူၼ်းတၼင်းၼူၺ်ႇ ဝၼ်းတိတ်ႉ ပဵၼ်ၽူႈမီးၼၢမ်ႇၵၢမ်ႇလီ တေတေၸႃႉၵေႃႇတင်ႈပုၵ်းတင်ႈလွင်ႈလႂ်ၼႄႇ ဢဵၼ်ဢၢၼ်းတီႈတေမီးလုၵ်ႈမီးလၢင်း ႁေၵေႃႉၼႄႇ သွင်ၵေႃႉသၢမ်ၵေႃႉၼႄႇ တေဢဝ်လုၵ်ႈလၢင်းလုၵ်ႈလၢၼ်ထႅင်ႈ ၶႂ်ႈလႆႈလုၵ်ႈၵူၼ်းၸၢႆးထႅင်ႈၼႄႇ ၶႂ်ႈလႆႈလုၵ်ႈၼၢင်းယိင်းၼႄႇ ၶတ်းၸႂ်ၵၼ်ၶႃႈ ၽူဝ်လႄႈမေး မေးလႄႈၽူဝ်ၼေႃႈ။ ၸူဝ်းၵွၼ်ႇၸႅတ်ႈၸေး လွင်ႈတၢင်းယူႇလီ လွင်ႈတၢင်းယူႇလီ ၵႃႇယတူဝ်ႁဝ်းသေလႄႈ ၽႂ်လႂ်မီးလုၵ်ႈလၢင်း ၵိူတ်ႇၼႂ်းပီၼၵႃး ဢၼ်ဝႃႈၼၼ်ႉၵေႃႈ တေလႆႈလုၵ်ႈႁၢင်ႈလီလႅပ်ႈလဝ်း တေပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ယဵပ်ႇယၢင်ႈၶဝ်ႈမႃးယဝ်ႉ ၼႂ်းပီၼၵႃးၶမ်း ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈတီႈ လဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် ပုၵ်ႈၸေႃႇလႆႈတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝၢၼ်ႈလၢႆႈ တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 ၼႂ်းသဵၼ်ႈတၢင်းၵိဝ်ႇ 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃးသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူးၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ မႃးၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ မႄႈႁွင်ႈသွၼ်ၼေႃႈ ၵႂႃႇပုၵ်ႈၸေႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပုၵ်ႈၸေႃႇတီႈၼၼ်ႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်းၵၼ်ဢဝ်ၶႃႈၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ၵႂႃႇယဝ်ႉ ဢမ်ႇတၼ်းၶိုတ်းပိူၼ်ႈ ၵႂႃႇယဝ်ႉ ဢမ်ႇတၼ်းလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇတီႈႁဝ်းၶႃႈ မီးတၢင်းသတ်ႉထႃႇ ၶႂ်ႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆး ၵေႃႈပွင်ႇၸႅင်ႈလႅင်းတီႈမၢႆၽူင်းၶႃႈ ပေႃးၸေးလေးပၢၼ်ၵဝ်ႇလႆႈ ၽိတ်ႈမွၵ်ႇလၢတ်ႈပၼ်တီႈႁဝ်းၶႃႈ ၵႂႃႇပုၵ်ႈၸေႃႇၵေႃႈလႆႈ တေၼႅတ်ႈၶိုင်ပွင်ၽိတ်ႈပၢင်းမိူဝ်းဝႆႉပၼ် ႁႂ်ႈပီႈၼွင်ႉႁဝ်းၶႃႈလႆႈၼပ်ႉယမ် ပုၵ်ႈၸေႃႇၵူဝ်းၵႂၢႆးၵၼ်ၼေႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႇၵေႃႇ။ တၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပီႈၼွင်ႉႁဝ်းၶႃႈ ပုၵ်ႈၸေႃႇတီႈၼၼ်ႈ။ တႃႇၶၢႆႉတီႈယူႇတီႈၵိၼ်လႄႈ လူင်းၼႃႈၵၢၼ်မႂ်ႇ မီးဝၼ်းမိူဝ်ႈၼႆႉ ယဝ်ႉဝၼ်းတၼင်းလႃႇ ဝၼ်းၸၼ်တီႈ 29 ဢၢင်ႇၵႃႇတီႈ 30 ပုတ်ႉတႁူး ဝၼ်းပုတ်ႉတီႈ 1 ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ တႃႇသိုဝ်ႉလူတ်ႉလႃးၵႃးၶီႇ မီးဝၼ်း မိူဝ်ႈၼႆႉယဝ်ႉၵေႃႈ ဝၼ်းမိူဝ်ႈၽုၵ်ႈ တၼင်းလႃႇ ဝၼ်းၸၼ် ထီႉ 29 ပွၵ်ႈတႃႇႁူး ဝၼ်းပုတ်ႉ ထီႉ 1 ဢၢင်ႇၵႃႇ ထီႉ 30 ဢမ်ႇလီသိုဝ်ႉ လွင်ႈၶိူင်ႈၸၢၵ်ႈ ပီႈၼွင်ႉႁဝ်းၶႃႈၼေႃႈ။ လဵင်ႉၸဝ်ႈတီႈၸဝ်ႈတၢင်းၵေႃႈ မီးဝၼ်းမိူဝ်ႈၼႆႉ တၼင်းၼူၺ်ႇတိတ်ႉ ထီႉ 28 တၼင်းလႃႇ ဝၼ်းၸၼ် ထီႉ 29 ဢၢင်ႇၵႃႇ ထီႉ 30 လႆႈလီၼေႃႈ။ လွင်ႈလဵင်ႉၸဝ်ႈတီႈၸဝ်ႈတၢင်း မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႉၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း မႃးတီႈၼူၼ်းထပူရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းတၼင်းလႃႇ ဝၼ်းၸၼ် ထီႉ 29 ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ႁႃႈလွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႉ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးၶမ်းငူးယႂ်ႇ။ ၵေႃႉၵိူတ်ႇပီၼၵႃးၶမ်းငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တူင်ႇဝဵင်း ၸႄႈဝဵင်းမိူင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ႁႂ်ႈၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်ၼၼ်ႉၶႃႈ။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၽုၵ်ႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းသင်သင်ပွင်ၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတူၵ်းလိုၼ်း လွင်ႈၵႂႃႇၵႃႉၶၢႆတၢင်းၼမ်ႉတၢင်းႁိူဝ်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆမဝ်ၵႃး တၢင်းတီႈဢမ်ႇလီ ၶိတ်းတူၵ်းယူႇၼႂ်းသဵၼ်ႈတၢင်းသၢႆတၢင်းပႃးၼႆလႄႈ ဢမ်ႇလီၵႂႃႇတႃႈပႆတၢင်းၵႆ ဢွၵ်ႇၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် ဢမ်ႇလီႁဵတ်းၶႃႈ လီငိူင်ႉဝႄႈၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၼၢင်းယိင်း ၼၢင်းယိင်းဢမ်ႇလီတေၸႃႉတႄႇၼႃႈႁိူၼ်းတႃယေး ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈမဝ်ၵႃး ပဵၼ်ဝၼ်းၽီၵိၼ်ၵူၼ်းပႃး ယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈတေသုတ်ႉမႃးယူႇဝၢင်းလဵဝ်ႁိူၼ်းလဵဝ်ဝၢၼ်ႈလဵဝ်ၵၼ် ၼႃႈၵၢၼ်လဵဝ်ၵၼ် ပေႃႈလဵင်ႉမႄႈလဵင်ႉ တေႁပ်ႉလုၵ်ႈၵိၼ်ၸၢင်ႈ တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ လွင်ႈတၢင်းပဵၼ်ၵူၼ်းဝၼ်းမိူဝ်ႈၽုၵ်ႈ ငိူင်ႉဝႄႈၶႃႈ မၼ်းတေမႃးယႃႉတဝ်ႈၵဝ်း ႁႂ်ႈၼႃႈၵၢၼ်ႁဝ်းသုၵ်ႉယုင်ႈၼၵ်း ႁိူၼ်းႁဝ်းယုင်ႈယႃႈယုင်ႈယၢၵ်ႈ မႃးၵူတ်ႉဢဝ်ၽူဝ်ဢဝ်မေး မႃးယႃႉတဝ်ႈၵဝ်းၼႃႈႁိူၼ်းႁဝ်းၼႄႇ ၸႃႉၸိူဝ်းၼႆႉလူး ဢမ်ႇလီႁဵတ်းငိူင်ႉဝႄႈလွင်ႈၵူၼ်း ဝၼ်းမိူဝ်ႈၽုၵ်ႈၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ ငိူင်ႉဝႄႈပႃး ၸႃႉၸိူဝ်းၼႆႉ ဢမ်ႇလီတေၸႃႉႁဵတ်းႁႅၵ်ႈၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ပဵၼ်ၵူၼ်းၵႃႉၼၢႆးၶၢႆ ႁဵတ်းတၢင်းမၢၵ်ႈမီးၸီးပွႆးယေး တႆႈလႆႈလီၼႃႇ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈ ယွၼ်းသုတ်ႇယွၼ်းလၢပ်ႈ ပိုတ်ႇၽုၺ်ႇၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၼင်ႇႁိုဝ်ႁဝ်းၶႃႈတေလႆႈႁူပ်ႉထူပ်းထိုၵ်ႇၺႃး မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၼင်ႇႁိုဝ်ပိူၼ်ႈတေဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်းဢၢင်ႈဢၢၼ်း ၼင်ႇႁိုဝ်ႁဝ်းၶႃႈတေလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ဝႃႇသၼႃႇႁဝ်းတေလႆႈႁူပ်ႉထူပ်းထိုၵ်ႇ တေလႆႈၸၢမ်ႇၸႂ်ႉ ငိုၼ်းၶမ်းပိတ်ႉၸေးၼမ်လိူင်ႇၵႂႃႇၼႃႈ ၽႆးၸပ်းတဵၼ်းတႆႈ ဝၼ်းဢၢင်ႇၵႃႇ ထီႉ 30 လႄႈ ဝၼ်းပုတ်ႉထႁူး ဝၼ်းပုတ်ႉ ထီႉ 1 ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၼေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၵပ်းသိုပ်ႇပုၵ်ႈၸေႃႇၵူဝ်းၵႂႆႇ ၶွင်တႄႉတႄႉ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ယဝ်ႉၵေႃႈ ပီႈၼွင်ႉတၢင်းလႃႈသဵဝ်ႈ တၢင်းယၢၼ် သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႂၢႆႇ လႆႈတီႈတၢင်းယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝၢၼ်ႇၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢေႃႈ မင်ႇၵလႃႇ ၼႂ်းဝဵင်းတၢင်းယၢၼ်ၼၼ်ႉၶႃႈ။ မိူဝ်ႈၽုၵ်ႈၼၼ်ႉ ဝၼ်းလီၼိမ်ၽဵင်ႇ ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသၼင်ႇပႃႇသဝ်း ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတေႁဵတ်းႁႅၵ်ႈလူင်းမိုဝ်းႁဵတ်း ပဵၼ်ပုၼ်ႈၽွၼ်းလီၼႃႇ။ ယုၵ်ႉၶိတ်ႉတူၵ်းသၼင်ႇပႃႇႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ ယဝ်ႉၵေႃႈ ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်လမ်ႇဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇၸႂ်ႁႃႁဝ်း ႁႂ်ႈပိူၼ်ႈဝႄႉသိုဝ်ႉၸူၵ်ႈလၢပ်ႈမႃးပၼ်ႁဝ်းပႃး ပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ သၢႆၶူၼ်ႁူဝ်လႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ဢွၵ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ တေၸႃႉၵႃႉၶၢႆ ၼႂ်းသူဝ်ႇသျႄႇ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈၼေႃႈ။ သူးတွင်းတိူင်ႇ တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈမိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီလႅင်ၼေႃႈ၊ ၼုင်ႈၶူဝ်းလဵင်းသီလိူင်ဝႃႈ သီၶဵဝ် မူၼ်ႈထူမ်ႈမူၼ်ႈၼုမ်ႇ သွမ်ႈထဝ်ႈသွမ်ႈၼုမ်ႇဝႃႈ သီၶၢဝ်ဝႃႈ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉ ၼွၼ်းလူင်းတီႈၼွၼ်းႁေ ဢိတ်းၼိုင်ႈၵႅပ်ႉၼိုင်ႈယဝ်ႉ လုၵ်ႉၵႂႃႇ ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉလႆႈ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးသေလႄႈ ၼမ်ႉၵၢမ်ႇၵျူဝ်းၸတႃႇဝႃႇသၼႃႇ ႁႂ်ႈလႆႈႁူပ်ႉထူပ်း သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉတေႇ ၼမ်လိူင်ႇတိူင်ႇၵၢဝ်ႇ လွင်ႈလႂ်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ ႁူပ်ႉထူပ်းထိုင်ၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 28 ၼႂ်းဝၼ်းမိူဝ်ႈၼႆႉ ႁဵတ်းတေႃႇၵေႃႇမၢၼ်ႇ သင်တၼ်းယၢၼ်ၶိုၼ်ႈသေလႄႈ ဝႃႇသၼႃႇႁႂ်ႈလႆႈၸၢမ်ႇၸေႇၸိမ်ႇၸႂ်ႉ ငိုၼ်းၶမ်း ၶႂ်ႈၵိၼ်ႁႂ်ႈလႆႈၵိၼ် ၶႂ်ႈၼုင်ႈႁႂ်ႈလႆႈၼုင်ႈ ၶႂ်ႈဝႆႈႁႂ်ႈလႆႈဝႆႈ ၶႂ်ႈၵႂႃႇႁႂ်ႈလႆႈၵႂႃႇ ၶႂ်ႈပႆႁႂ်ႈလႆႈပႆ ပၢၼ်ပဵၼ်ၵူၼ်း ဢမ်ႇဝႃႈယူႇဝၢၼ်ႈလႂ်မိူင်းလႂ်ၵေႃႈယဝ်ႉ တဵမ်ထူၼ်ႈၸေႇၸုင်ႇ လႆႈၵိၼ်ဢိမ်ႇၼွၼ်းဢုၼ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႇသြႃႇထွၵ်ႇ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။